မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ႁဵတ်းၵေႃႉၵၼ် ၸွမ်းလၢႆးၵၢၼ် သြႃႇမိူင်းလီ ၵဵင်းမႆႇၶႃႈ။ တူၺ်းမၢႆၸၢၵ်ႈလၢတ်ႈ ၸွင်ႇလီဢမ်ႇလီ၊ မၢႆၸၢၵ်ႈလၢတ်ႈ ၸွင်ႇလွတ်ႈၽေး၊ မၢႆၸၢၵ်ႈလၢတ်ႈ ၸွင်ႇမီးငိုၼ်း။ မၢႆၸၢၵ်ႈလၢတ်ႈ ၸွင်ႇမဵတ်ႉတႃႇလီ ၸႂ်ႉၸွင်ႇလီ ၸွင်ႇလွတ်ႈၽေး ၸွင်ႇမီးငိုၼ်း ထၢမ်ၶဝ်ႈမႃးလႆႈၶႃႈ။ ၵူၺ်းၵႃႈ ပေႃးတေထၢမ် ယွၼ်းႁႂ်ႈၵူတ်းသျႄးဢွၼ်တၢင်း ယဝ်ႉၸင်ႇၵွႆႈထၢမ်။ ၶႂ်ႈထၢမ်တူၺ်း ပီၼႆႉ ၵျူဝ်ႇၸႃႇတႃႇပဵၼ်ႁိုဝ် လၢပ်ႈၸွင်ႇလီ ၵျူဝ်ႇၸွင်ႇလီၵေႃႈ ၵူတ်းသျႄး ယဝ်ႉၵေႃႈထၢမ်ၶဝ်ႈမႃး။ ၶႂ်ႈထၢမ်တူၺ်းမၢႆၽူင်း ပဵၼ်ႁိုဝ်ၶႃႈ ၸွင်ႇၸႂ်ႉလႆႈ ၸႂ်ႉၸွင်ႇလႆႈ ၸႂ်ႉၸွင်ႇလီ ၼၼ်ႉၵေႃႈ ၵူတ်းသျႄး ယဝ်ႉၸင်ႇၵွႆႈထၢမ်ၶဝ်ႈမႃးၶႃႈ။ ပေႃးဝႃႈ သျႄးပၼ်ၼေႃႈၵေႃႈ ထၢမ်လႆႈၶႃႈဢေႃႈ။ သျႄးလၢႆၵမ်းၵေႃႈ ၸိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ သျႄးသွင်ၵမ်းသၢမ်ၵမ်း ၶႅၼ်းလီ၊ ၼိုင်ႈၵေႃႉၼိုင်ႈသျႄး၊ ၼိုင်ႈၵေႃႉသၢမ်သျႄး၊ ၼိုင်ႈၵေႃႉၸဵတ်းသျႄး ၼိုင်ႈ ၶႅၼ်းလီၶႃႈ။ သျႄးၼမ်ၼမ် ပေႃးႁဝ်းပိုၼ်ၽႄႈၼမ်ၼမ် တေမီးၵူၼ်းႁူႉၸၵ်းၼမ်ၼမ် ၸိူဝ်ႉၶိူဝ်းတႆးႁဝ်း တေလႆႈၶိုၼ်ႈယႂ်ႇမႂ်ႇသုင်။ ပီႈၼွင်ႉ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း တေလႆႈပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် လႆႈတၢင်းႁူႉ ၶိုတ်းၵၢပ်ႈၶိုတ်းပၢၼ် လႆႈတၢင်းႁူႉ လႆႈႁႅင်းၸႂ် ပုၼ်ႈတႃႇလႅၵ်ႈလၢႆႈ သဵၼ်ႈတၢင်းၶိုၼ်ႈယႂ်ႇမႂ်ႇသုင်။ ၵူၼ်းႁဝ်းၵူႈၵေႃႉ ႁႂ်ႈႁႃတၢင်းႁူႉၵူႈဝၼ်း၊ ၵူၼ်းႁဝ်းၵူႈၵေႃႉ ႁႂ်ႈလႆႈတၢင်းႁူႉၵူႈဝၼ်း။ ပေႃးမီးတၢင်းႁူႉၼမ် ၵေႃႈတေလၵ်းလႅမ်လိူဝ်ၵဝ်ႇ၊ လၵ်းယဝ်ႉလၵ်းထႅင်ႈ၊ လီယဝ်ႉလီထႅင်ႈ၊ မၢၵ်ႈမီးယဝ်ႉမၢၵ်ႈမီးထႅင်ႈ။ သထေး ဢၼ်ပိူၼ်ႈပဵၼ်သထေး မီးသထေး ဢၼ်ပေႃႈမႄႈႁဵတ်းဝႆႉ တမ်းဝၢင်းဝႆႉ ယဝ်ႉၵေႃႈမႃးသိုပ်ႇၸၢမ်ႇဢမူၺ်ႇ ဢၼ်ၼၼ်ႉၵေႃႈပိူၼ်ႈႁွင်ႉသထေး။ မၢင်ၵေႃႉ ၵိူတ်ႇမႃးတီႈၵူၼ်းယူဝ်းယူဝ်း၊ ၵိူတ်ႇမႃးတီႈၵူၼ်းထမ်ႇမတႃႇ၊ ၵူၺ်းၵႃႈ ၶတ်းၸႂ်ၵျူဝ်းၸႃး ၶတ်းၸႂ်သႂ်ႇႁႅင်း တၢင်းႁဵတ်းတၢင်းသၢင်ႈၶႅမ်ႉ တၢင်းႁဵတ်းလီ တၢင်းလၢတ်ႈလီ သတိဝီႇရိယလီ ၶဝ်ၵေႃႈၶိုၼ်ႈမႃးပဵၼ်ၵူၼ်းတႄႉၵူၼ်းဝႃႈ ပဵၼ်ၵူၼ်းယႂ်ႇၵူၼ်းလူင် ပဵၼ်ၵူၼ်းမၢၵ်ႈၵူၼ်းမီး ၸိူဝ်းၼၼ်ႉၵေႃႈမီးတင်းၼမ်။ ပေႃးႁဝ်းတေတူၺ်းၸိူဝ်းၼၼ်ႉၵေႃႈ မၼ်းၵေႃႈဢိင်ၼိူဝ် ၵူၼ်းႁဝ်းၶႃႈ လူဝ်ႇႁႃတၢင်းႁူႉ ၵူႈဝၼ်းၵူႈဝၼ်း လူဝ်ႇလႆႈႁႂ်ႈမီးႁႅင်းၸႂ် ၵူႈဝၼ်း။ ၵူၼ်းႁဝ်းပေႃးမီးႁႅင်းၸႂ် တူဝ်းတွၼ်းၵူႈဝၼ်းၵေႃႈ တၢင်းႁူႉၵေႃႈတေတူဝ်း၊ ပေႃးႁႅင်းၸႂ်ဢမ်ႇမီး ပိင်ႇၺႃႇၵေႃႈဢမ်ႇတူဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႅင်းၸႂ် လူဝ်ႇလႆႈမီးတႃႇသေႇ ၵူႈဝၼ်းၵူႈဝၼ်း လူဝ်ႇလႆႈမီးႁႅင်းၸႂ် ႁႅင်းတူဝ် ႁႅင်းၸႂ် ထၢတ်ႈၸႂ် ပုၼ်ႈတႃႇႁဝ်းတေမီးလွင်ႈၶိုၼ်ႈယႂ်ႇမႂ်ႇသုင်၊ ပုၼ်ႈတႃႇႁဝ်းတေမီးလွင်ႈမၢၵ်ႈမီး၊ ပုၼ်ႈတႃႇႁဝ်းတေမီးတၢင်းႁူႉ၊ ႁူႉယဝ်ႉႁူႉထႅင်ႈ၊ ႁၼ်ယဝ်ႉႁၼ်ထႅင်ႈ၊ လီယဝ်ႉလီထႅင်ႈ၊ လၵ်းယဝ်ႉလၵ်းထႅင်ႈ၊ မေႃယဝ်ႉမေႃထႅင်ႈ၊ လႅတ်းယဝ်ႉလႅတ်းထႅင်ႈ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇၶတ်းၸႂ်ႁႂ်ႈမၼ်းၵျႃႉလိူဝ်ၵဝ်ႇ၊ ႁႂ်ႈမၼ်းလီလိူဝ်ၵဝ်ႇ၊ ႁႂ်ႈမၼ်းၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇထႅင်ႈလိူဝ်ၵဝ်ႇၼၼ်ႉၶႃႈဢေႃႈ။ ပေႃးၶႂ်ႈထၢမ် ထၢမ်လႆႈယူႇၶႃႈ။ ၵူၺ်းၵႃႈ သတိထွမ်ႇလီလီ ဢၼ်ၶႃႈႁဝ်းလၢတ်ႈၼႆႉၼႃႇ ႁႂ်ႈသူၸဝ်ႈ ဝႆႉၸႂ်ငိုၼ်းၸႂ်ၶမ်း ဝႆႉၸႂ်ယဵၼ်ၸႂ်ယၢဝ်း မဵတ်ႉတႃႇလီ ၸႂ်ၽဵင်ႇပဵင်း ၽႃႇၵၢင်ဝၢင်းၶိုင်ႈ ဝႆႉၸႂ်တြႃး ၵူတ်းသျႄးဢွၼ်တၢင်း ၸင်ႇၵွႆႈထၢမ်ၶႃႈ။ ပေႃးဝႃႈသူၸဝ်ႈဢမ်ႇသျႄး ပိူၼ်ႈႁွင်ႉဝႃႈ ၵူၼ်းၸရိူဝ်ႇၸရႃႇ ယူႇမဝ်ၵိၼ်မၢင် ယူႇၸရိူဝ်ႇၸရႃႇ ဢဝ်ၵႂၢမ်းမၼ်းဝႃႈ ဢဝ်ၵႂၢမ်းမၼ်းပဵၼ်။ ၵွပ်ႈပိူဝ်ႈႁဝ်းယူႇၸရိူဝ်ႇၸရႃႇ ယူႇၵႂၢမ်းမၼ်းပဵၼ်လႄႈ ႁဝ်းတေယူႇဝၼ်းပူၼ်ႉဝၼ်း ယူႇလိူၼ်ပူၼ်ႉလိူၼ် ယူႇပီပူၼ်ႉပီ ဢသၢၵ်ႈႁဝ်းၵေႃႈ ယႂ်ႇမႃး ယႂ်ႇမႃး ထဝ်ႈမႃး ထဝ်ႈမႃး ၵိူတ်ႇ ယႂ်ႇ ထဝ်ႈ ၸဵပ်း ပဵၼ် တၢႆၼႆႉ မၼ်းဢမ်ႇလွတ်ႈၽႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈမီးသတိတြႃး ၼႃႇ၊ လူဝ်ႇလႆႈမီးသတိတြႃး။ တေၵိၼ်ၶွင်ပိူၼ်ႈၵေႃႈ လူဝ်ႇယွၼ်းဢၶႂၢင်ႉပိူၼ်ႈ၊ တေဢဝ်ၶွင်ပိူၼ်ႈၵေႃႈ လူဝ်ႇယွၼ်းဢၶႂၢင်ႉပိူၼ်ႈ၊ လူဝ်ႇၼပ်ႉယမ်ပိူၼ်ႈ။ ဢၼ်ၼႆႉၵေႃႈ တေထၢမ်ၵေႃႈလူဝ်ႇ ဢၼ်ပိူၼ်ႈလၢတ်ႈဝႃႈ ၵူတ်းသျႄးၼႆၵေႃႈ သျႄးယဝ်ႉ ၸင်ႇၵွႆႈထၢမ်။ ပေႃးၸိူင်ႉၼၼ် မၼ်းပဵၼ်လွင်ႈ သၢင်ႈႁႂ်ႈႁဝ်းၶႃႈ တေလႆႈၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်၊ သၢင်ႈႁႂ်ႈႁဝ်းၶႃႈ မီးတၢင်းႁူႉၸွမ်းၵၼ်၊ လႆႈၽွၼ်းလီၼင်ႇၵၼ်။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ ၶႂ်ႈလႆႈဝိူဝ်းထူဝ်းၶႃႈ။ ဢေႃႈ ၶႂ်ႈလႆႈဝိူဝ်းထူဝ်းၵေႃႈလႆႈၶႃႈ ၼႃႇ။ မႂ်ႇသုင်ၶႃႈ။ ၶႃႈႁဝ်းၶႂ်ႈ ပေႃးၶႂ်ႈပိၼ်ႇမၢႆၵႃးၼႆ လူဝ်ႇၵႂႃႇပိၼ်ႇတီႈၶုၼ်သူင်ႇၶႃႈ။ လုင်းသြႃႇၵေႃႈ ၵႂႃႇပိၼ်ႇတီႈၶုၼ်သူင်ႇ။ ပိၼ်ႇတီႈၶုၼ်သူင်ႇၼႆႉ လိူၵ်ႈဢဝ်လႆႈၶႃႈ။ ဢၼ်လီမီးၼမ်ၸႃႉၶႃႈၼႃႇ။ ၼႃႇ ပေႃးလိူၵ်ႈဢဝ်ဢမ်ႇပေႃးၵႃႈၼႆၵေႃႈ မီးယူႇ 2000၊ ပေႃးလိူၵ်ႈဢၼ်ၶႅမ်ႉၶႅမ်ႉၵေႃႈ မီးယူႇ ဢၼ်မိုၼ်ႇမၼ်း ၸိူင်ႉၼႆၶႃႈၼေႃႈ၊ 15000 ၸိူင်ႉၼႆၵေႃႈမီးၶႃႈ။ မၼ်းယူႇတီႈႁဝ်းၵျိူၵ်ႈၶႃႈ။ ပေႃးႁဝ်းၵျိူၵ်ႈ ပေႃးႁဝ်းသပၢႆးၸႂ် ၵႃႈႁိုဝ်ၵေႃႈမၼ်းၵႃႈ။ ပေႃးႁဝ်းဢမ်ႇသပၢႆးၸႂ် ၵႃႈႁိုဝ်ၵေႃႈၵႃႈ။ ပေႃးႁဝ်းသပၢႆးၸႂ်ၼၼ်ႉ မၼ်းပဵၼ်ႁႅင်းၸႂ်။ မၼ်းပဵၼ်ႁႅင်းၸႂ်ၵူၼ်းႁဝ်း။ ၵူၼ်းၼႆႉ ႁႅင်းၸႂ်ဢၼ်ဝႃႈၼၼ်ႉ မၼ်းလမ်ႇလွင်ႈၼႃႇ။ ၵူၼ်းႁၵ်ႉၵၼ် ၵူၼ်းဢုပ်ႇၵၼ် ဢၼ်ၼႆႉၵေႃႈ မၼ်းပဵၼ်ႁႅင်းၸႂ်ၶႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ ႁဵတ်းၵၢၼ်ယူႇတင်းဝၼ်းတင်းဝၼ်း မွင်းပႂ်ႉတူဝ်တၼ်း မီးၶၢဝ်းယၢမ်းၵေႃႈ ဢုပ်ႇၵၼ် ပိူၼ်ႈႁွင်ႉဝႃႈ ႁႅင်းၸႂ်။ ႁဵတ်းၵၢၼ်ယူႇၵေႃႉတီႈၵေႃႉတီႈ ၶတ်းၸႂ်ႁင်းၽႂ်ႁင်းမၼ်း ပေႃးမီးၶၢဝ်းယၢမ်းမႃးဢုပ်ႇၵၼ် ၼႆႉပိူၼ်ႈႁွင်ႉႁႅင်းၸႂ်။ ႁႅင်းၸႂ်ဢီႈသင်ၵေႃႈ မၼ်းဢမ်ႇတၢၼ်ႇႁႅင်းၸႂ်ၵေႃႉႁၵ်ႉ ဢၼ်တီႈႁဝ်းႁၵ်ႉၵၼ် မိူၼ်ၼင်ႇမၢဝ်ႇတင်းသၢဝ်ၼႆႉ ၶဝ်ႁၵ်ႉၵၼ်ၼႆႉ ႁႅင်းၸႂ်ဢၼ်ၼၼ်ႉ ၵႄႈလိူဝ်ပိူၼ်ႈ။ သူၸဝ်ႈၸဵၼ်းၸႃးတူၺ်း ဢဝ်မႃးၸႂ်ႉတိုဝ်းၼႂ်းၽဝၸၢတ်ႈပၢၼ်ၸဝ်ႈၵဝ်ႇလႆႈမိူၼ်ၵၼ်ၶႃႈ။ တၢင်းႁၢင်ႈလီ ၼႂ်းၸႂ်ၵူၼ်းႁဝ်းၼၼ်ႉ လႅၵ်ႈလၢႆႈဝႆႉ တမ်းဝၢင်းဝႆႉ ႁဵတ်းပဵၼ်သွင်လွင်ႈ။ လွင်ႈၼိုင်ႈၼႆႉဝႃႈ လီၸင်းၼႃႇ၊ လွင်ႈၼိုင်ႈသမ်ႉဝႃႈ လီႁၵ်ႉၼႃႇ။ မၼ်းယူႇတီႈၼႂ်းထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးသေလႄႈ မၵ်းမၼ်ႈပဵၼ်သွင်သဵၼ်ႈတၢင်းဝႆႉ။ သွင်သဵၼ်ႈတၢင်းဢၼ်ဝႃႈ လီႁၵ်ႉၼႃႇ ဢၼ်ဝႃႈၼၼ်ႉ လႆႈႁၼ်ထိူၼ်ႇပႃႇမႆႉႁၢင်ႈလီတၢၼ်ႇႁိုဝ်ၵေႃႈ ပဵၼ်တၢင်းႁၢင်ႈလီမဵဝ်းၼိုင်ႈ။ လႆႈႁၼ်မႂ်မႆႉ ဢၼ်ၵႄႇမၼ်းႁူင်ႈၵႂႃႇ ဢၼ်မႂ်မၼ်းႁုၼ်ႈမႃး ၼႆႉၵေႃႈပဵၼ်တၢင်းႁၢင်ႈလီမဵဝ်းၼိုင်ႈ။ လႆႈႁၼ်သၽႃႇဝ ၼမ်ႉလိၼ်ႁိၼ်ၽႃဝၢၼ်ႈမိူင်း တီႈႁဝ်းၵျိူၵ်ႈ တီႈႁဝ်းမႅၼ်ႈၸႂ်လႄႈ ၼႆႉၵေႃႈပဵၼ်တၢင်းႁၢင်ႈလီမဵဝ်းၼိုင်ႈ။ ၵူၺ်းၵႃႈ တၢင်းႁၢင်ႈလီၵူႈမဵဝ်းၵူႈမဵဝ်းၼၼ်ႉ မၼ်းဢမ်ႇမႃးမိူၼ်ၼင်ႇ တၢင်းႁၢင်ႈလီ ဢၼ်ၼၢင်းသၢဝ်ၶဝ် ႁၢင်ႈလီလႆႈ။ ၼၢင်းသၢဝ်ႁၢင်ႈလီၼႆႉ သမ်ႉပေႃးတိုတ်ႉၸၼ်ဢဝ်လႆႈ ႁူဝ်ၸႂ်ၵူၼ်းၸၢႆးၵႂႃႇ။ ဢၼ်ၼႆႉပဵၼ်သၽႃႇဝ။ ႁဝ်းႁၼ်ထိူၼ်ႇမႆႉႁၢင်ႈလီ ဝၢၼ်ႈမိူင်းႁၢင်ႈလီ ၼမ်ႉလိၼ်ႁိၼ်ၽႃႁၢင်ႈလီ ႁၢင်ႈလီၵူႈဢၼ်ဢၼ်ၼႆႉ မၼ်းဢမ်ႇမႃးတိုတ်ႉႁူဝ်ၸႂ်ၵူၼ်းၵေႃႉၼၼ်ႉၵႂႃႇလႆႈ။ ၵူၺ်းၵႃႈ လီဢၢမ်းၼႃႇ ၼၢင်းယိင်းၼႆႉ တၢင်းႁၢင်ႈလီၶဝ်ၼၼ်ႉ တိုတ်ႉၸၼ်ဢဝ်ၵူၼ်းၸၢႆးလႆႈၵႂႃႇ တင်းမူတ်းတင်းပိုၵ်းၶႃႈဢေႃႈ။ ပေႃးၶဝ်လႆႈႁူဝ်ၸႂ်ၵႂႃႇယဝ်ႉၼႆ ၽႂ်ႁၢမ်ႈၵေႃႈဢမ်ႇလႆႈ ၼႆၶႃႈ။ ပိူၼ်ႈဝႃႈႁႅင်းၸႂ် ၸွင်ႇမၼ်းမီးႁႅင်းၸႂ်ဢၼ်တိုတ်ႉၸၼ်လႆႈ တၢၼ်ႇၼႆႉၶႃႈႁႃႉ။ မၼ်းမီးၶႃႈ။ မၼ်းမီးႁႅင်းထၢတ်ႈၸႂ် ၼၢင်းယိင်းၶဝ် လႄႈ ၵူၼ်းၸၢႆးၵေႃႉ ၵူၼ်းၸၢႆးၵူႈၵေႃႉၵေႃႈ ၵႂႃႇၵျိူၵ်ႈၼႃႇ ၵႂႃႇၵျိူၵ်ႈၼၢင်းယိင်း ၼၼ်ႉၵေႃႈ ႁႅင်းၸႂ်ဢၼ်ႁႅင်းလိူဝ်ပိူၼ်ႈ ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႅင်းၸႂ်ၼႆႉ ထၢတ်ႈႁႅင်းၸႂ်ၼႆႉ လမ်ႇလွင်ႈႁႃႉၼႆ လမ်ႇလွင်ႈၶႃႈဢေႃႈ။ ပေႃးႁဝ်းတေႁဵတ်းသင်ၵေႃႈယဝ်ႉ ႁဝ်းၵေႃႈလူဝ်ႇႁႅင်းၸႂ်ၼႃႇ၊ ႁဝ်းၵေႃႈလူဝ်ႇႁႅင်းၸႂ်။ မိူၼ်ႁဝ်းႁႃငိုၼ်း ႁဝ်းၵေႃႈယႂ်ႇၼႃႇ၊ ႁဝ်းႁႃငိုၼ်း ႁဝ်းၵေႃႈယႂ်ႇ။ ၵႃႈတီႈႁဝ်းမႃးႁႃငိုၼ်းၼႆႉ တၢင်းၵျေႃႇၵေႃႈ ႁဝ်းၶႂ်ႈမီး၊ တၢင်းလွတ်ႈလႅဝ်းၵေႃႈ ႁဝ်းၶႂ်ႈမီး၊ ငိုၼ်းၶမ်းၵေႃႈ ႁဝ်းၶႂ်ႈလႆႈၼႃႇ။ ၼႂ်းသၢမ်မဵဝ်းၼႆႉ ႁဝ်းၶႂ်ႈလႆႈတင်းသၢမ်မဵဝ်း။ ႁဝ်းဢမ်ႇၸႂ်ႈဝႃႈ ၶႂ်ႈလႆႈငိုၼ်းမဵဝ်းလဵဝ် ႁႂ်ႈလႆႈမႃးႁဵတ်းၵၢၼ်တင်းဝၼ်းတင်းဝၼ်းၵေႃႈ ဢမ်ႇၸႂ်ႈ။ ၼႂ်းၵႃႈၶၢဝ်းယၢမ်းႁႃငိုၼ်းၼၼ်ႉ တၢင်းၵျေႃႇသိူဝ်းၵေႃႈၶႂ်ႈမီး၊ တၢင်းလွတ်ႈလႅဝ်းထၢင်ႇႁၢင်ႈၵေႃႈၶႂ်ႈမီး၊ ငိုၼ်းၵေႃႈသမ်ႉၶႂ်ႈလႆႈ။ ၼႆႉပိူၼ်ႈႁွင်ႉႁႅင်းၸႂ်ၶႃႈ။ ပေႃးဝႃႈ လုင်းသြႃႇဢွၵ်ႇမႃးလၢတ်ႈၸိူင်ႉၼႆၵေႃႈ ၶႂ်ႈလႆႈႁႅင်းၸႂ်မိူၼ်ၵၼ်ၶႃႈ။ ၶႂ်ႈလႆႈႁႅင်းၸႂ် ႁႂ်ႈပေႃႈမႄႈပီႈၼွင်ႉၶဝ် ၵူတ်းသျႄးပၼ်ၼၼ်ႉၶႃႈ။ ပေႃးဝႃႈၵူတ်းသျႄးၼႆ မၼ်းတေႁဵတ်းႁႂ်ႈ မိူၼ်ၼင်ႇယႂ်းၵုင်ႇၵၢဝ်ၼၼ်ႉၶႃႈ။ ပေႃးၵူတ်းသျႄးၼႆ တေမိူၼ်ယႂ်းၵုင်ႇၵၢဝ်။ ယႂ်းၵုင်ႇၵၢဝ်ၼႆႉ မႄႈၵုင်ႇၵၢဝ်ၼၼ်ႉ ဢဝ်ယႂ်းမၼ်းသဵၼ်ႈလဵၵ်ႉလဵၵ်ႉ တၢၼ်ႇသဵၼ်ႈၶူၼ်ႁူဝ်ၼႆႉ ၶတ်း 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 တင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်း မွင်းပႂ်ႉမႅင်းမူၼ်းၼၼ်ႉ တူဝ်ယုင်းဢၼ်မႃးၸပ်းၼႂ်းယႂ်းၵုင်ႇၵၢဝ်သေလႄႈ ပုၼ်ႈတႃႇလႆႈၵိၼ်ပဵၼ်ဢႃႁၢၼ်ၼၼ်ႉၶႃႈ။ မၼ်းၵေႃႈၶတ်းၸႂ်ဢဝ်ယႂ်းၼႆႉ ၶတ်း ၶတ်း သမ်ႉပေႃးပဵၼ်ၵုင်ႇၵၢဝ် သမ်ႉပေႃးပဵၼ်လွၵ်း ပဵၼ်လွၵ်း ဝႃႈပိူၼ်ႈႁွင်ႉယႂ်းၵုင်ႇၵၢဝ်ၼၼ်ႉၶႃႈ။ ႁဵတ်းသင်လႄႈ ၵုင်ႇၵၢဝ်ၶတ်းယႂ်း ၶႅမ်ႉဝႃႈၶႅမ်ႉ ၵွပ်ႈပိူဝ်ႈပဵၼ်သဵၼ်ႈတၢင်း တႃႇမၼ်းတေလႆႈၵိၼ်မႅင်း မူတ်ႉ မႅင်းမူၼ်း ယုင်း ၸိူဝ်းၼၼ်ႉၶႃႈ။ ပေႃးဝႃႈ သူၸဝ်ႈဢၼ်တူၺ်းပေႃႈသြႃႇမိူင်းလႄႇယူႇၼႆႉ သူၸဝ်ႈၵေႃႈမီးတႆးၵေႃႉၵူႈၵေႃႉ၊ သူၸဝ်ႈမီးတႆးၵေႃႉၵူႈၵေႃႉၶႃႈ။ ၵူၼ်းႁဝ်းၶႃႈၼႆႉ မီးၵူႈၵေႃႉၶႃႈ၊ တႆးၵေႃႉၽႂ်တႆးၵေႃႉမၼ်း ၶဝ်ႈၵႂႃႇတူၺ်းၶႃႈလႃႈ။ ပေႃးဝႃႈၶဝ်ႈၵႂႃႇၼႂ်းၾဵတ်ႉပုၵ်ႉၸဝ်ႈၵဝ်ႇၼႆႉ တႆးၵေႃႉမီးလၢႆၵေႃႉၼႆ တေၶိုၼ်ႈမႃးၶႃႈၼႃႈ။ တႆးၵေႃႉမီးလၢႆၵေႃႉၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သမ်ႉပေႃးဝႃႈၸဝ်ႈၵဝ်ႇၼၼ်ႉ ဢမ်ႇလူဝ်ႇလုင်းသြႃႇယဝ်ႉၼႃႈ၊ ၸဝ်ႈၵဝ်ႇဢမ်ႇလူဝ်ႇဢႃႈ။ ၵူၺ်းၵႃႈ တႆးၵေႃႉၸဝ်ႈၵဝ်ႇၸိူဝ်းၼၼ်ႉ ယူႇၶဝ်လူဝ်ႇယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈဢဝ်ႁူဝ်မႄႈမိုဝ်းတဵၵ်းသျႄးပၼ်ၼႃႈ။ ပေႃးဝႃႈလုင်းသြႃႇမိူင်းလႄႇ ပၼ်ၵတိသဵတ်ႈၸႃႇသူၸဝ်ႈဝႃႈ တိုၼ်းတေဢမ်ႇဢွၼ်သူၸဝ်ႈ ပႆတၢင်းၽိတ်းၼႃႈ၊ တိုၼ်းဢမ်ႇဢွၼ်ပႆတၢင်းၽိတ်း။ ၵၢၼ်လွၵ်ႇလႅၼ်ၵၼ် ၵၢၼ်ပႅတ်ႉလႅၼ်ၵၼ် လႆႈလူႉလႆႈသုမ်းၼၼ်ႉ တိုၼ်းဢမ်ႇႁဵတ်းၶႃႈ၊ တိုၼ်းတေႁဵတ်းလွင်ႈလီၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် သူၸဝ်ႈသျႄးဝႆႉၶႃႈလႃႈ၊ သျႄးၵႂႃႇၶႃႈလႃႈ၊ သျႄးပၼ် ႁႂ်ႈပိူၼ်ႈလႆႈႁူႉၶႃႈလႃႈ။ ယႃႇပေၼွင်ႇတႃႉဝႃႈ ဢမ်ႇႁတ်းသျႄး ၵူဝ်မၼ်းပဵၼ်လွင်ႈလွၵ်ႇလွင်ႈလႅၼ်ၼႆ။ ၵူဝ်သူၸဝ်ႈဝႃႈပဵၼ်လွင်ႈလႅၼ် မၼ်းဢမ်ႇလႆႈလႅၼ်ၶႃႈ။ ႁႄႇလူဝ်ႇၶႃႈ။ ဢဝ် ၼႆႉၸၢႆးလၢဝ်ႁႃႉ။ ဢဝ် ၸၢႆးၼွၵ်ႇၶမ်း။ ဢေႃႈၶႃႈ ၸူမ်းမႃးၶႃႈ။ ဢေႃႈၶႃႈ ၶွပ်ႈၸႂ်ၶႃႈ။ ဢေႃႈၶႃႈ ၶႃႈ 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 မႂ်ႇသုင်ၶႃႈ။ ဢေႃႈ ၶွပ်ႈၸႂ်ၶႃႈ။ လႆႈၵုသူဝ်ႇ လႆႈၵုသူဝ်ႇယႂ်ႇၼႃႇ။ မီးပီႈၼွင်ႉတႆးၵေႃႉ ၶမ်းၼႆႉႁၢႆၵႂႃႇ 9 ဝၢတ်ႇၶႃႈ၊ ၶမ်းၼႆႉႁၢႆၵႂႃႇ 9 ဝၢတ်ႇ၊ ၽႂ်လႆႈလၵ်ႉၵေႃႈဢမ်ႇႁူႉ။ ယဝ်ႉၵေႃႈ ႁၢႆၵႂႃႇထီႇဝီႇၶိူင်ႈၼိုင်ႈၶႃႈ။ ယဝ်ႉၵေႃႈ မႃးၸူးပေႃႈသြႃႇတႆႈတဵၼ်း၊ ပေႃႈသြႃႇၵေႃႈတႆႈတဵၼ်းပၼ် ၼႆႉ ထူဝ်းမႃးလၢတ်ႈမိူဝ်ႈၵႆႈၼႆႉၶႃႈ။ ၶမ်းၼႆႉ လႆႈမႃးၶိုၼ်းတင်း 9 ဝၢတ်ႇ၊ ထီႇဝီႇၶိူင်ႈၵေႃႈ ဢဝ်မႃးသူင်ႇၶိုၼ်းၶႃႈ။ ၵူၺ်းၵႃႈ တမ်ႈပႆႇႁူႉၵေႃႉဢဝ်ၶႃႈ။ ဢၼ်ၶမ်း 9 ဝၢတ်ႇၼႆႉၵေႃႈ ဢဝ်ဝႆႉတႂ်ႈထီႇဝီႇၼၼ်ႉၶႃႈ။ ထီႇဝီႇၼႆႉၵေႃႈ ဢဝ်မႃးတမ်းဝႆႉၼႃႈၽၵ်းတူ။ မိူဝ်ႈၼႆႉ ၽုၺ်ႇၽၵ်းတူဢွၵ်ႇမႃးၵေႃႈ ထီႇဝီႇၵေႃႈလႆႈ ၶမ်းၵေႃႈလႆႈၶႃႈ။ လႆႈၶိုၼ်းၶမ်း 9 ဝၢတ်ႇ ယဝ်ႉၵေႃႈ ထီႇဝီႇၶိူင်ႈၼႃႇ။ ဢၼ်ၼႆႉ ၼႆႉတေထူဝ်းမႃးမိူဝ်ႈၵႆႈၼႆႉၶႃႈ။ ၶမ်းႁၢႆၵႂႃႇ တင်းထီႇဝီႇဢၼ်ၼိုင်ႈ ပိူၼ်ႈလၵ်ႉၵႂႃႇ။ ၵူၺ်းၵႃႈ ဢမ်ႇႁူႉၵေႃႉလၵ်ႉၶႃႈ။ ႁဝ်းၶႃႈၵေႃႈဢမ်ႇႁူႉ တႆႈတဵၼ်းႁဵတ်းၼႆၵေႃႈ လႆႈၶိုၼ်း။ ယဝ်ႉၵေႃႈ မိူဝ်ႈၵွၼ်ႇၼႆႉမီး မိူဝ်ႈပူၼ်ႉမႃးလၢႆဝၼ်းၼႆႉမီး မႄႈယိင်းသွင်ၵေႃႉ ယူႇၸွမ်းၵၼ် ႁႄႉလၵ်ႉငိုၼ်းၵၼ် လႆႈၵႂႃႇငိုၼ်း 40,000 ပၢႆၵႂႃႇၶႃႈ ပၢႆၵႂႃႇ။ ၼႆၵေႃႈ တႆးၵေႃႉၵေႃႈ ႁူႉၶႃႈ တႆးၵေႃႉလၵ်ႉ တႄႉဝႃႈ ၶဝ်ပဵၼ်တႆးၵေႃႉလီၵၼ်။ မၼ်းၵေႃႈဝႃႈ ၶႃႈဢမ်ႇၼႄမၼ်း၊ မၼ်းလၵ်ႉၵေႃႈ ၶႃႈဢမ်ႇၼႄမၼ်း၊ တႆႈတဵၼ်းပၼ် ႁႂ်ႈမႃးသူင်ႇၶႃႈၶိုၼ်းၵေႃႈလႆႈ။ ႁဝ်းၵေႃႈတႆႈတဵၼ်းၼႃႇ။ တႆႈတဵၼ်းၼႆႉၵေႃႈ ပေႃးႁဝ်းတႆႈၵႂႃႇ မွၵ်ႈၵၢင်ဝၼ်းတဵင်ႈၼႆႉ ႁဝ်းတႆႈၼႃႇ၊ ႁဝ်းတႆႈတင်းၶိုၼ်း ၸိူင်ႉ လိုၵ်ႉလိုၵ်ႉမႃးၼႆ ထူဝ်းမႃးဝႃႈ ၼႃႈမိူင်းတႄႇလႅင်းၼႆႉ၊ ၼႃႈမိူင်းတႄႇလႅင်း မွၵ်ႈ 2 မူင်းၵၢင်ၶိုၼ်းၼႆ ထူဝ်းမႃးလၢတ်ႈ ၵဝ်ၼႆႉ ၶူမ်းတင်းတူဝ်ၼႆႉ ဢွၵ်ႇတုမ်ႇ ဢွၵ်ႇတုမ်ႇတင်းတူဝ်၊ ၽိူဝ်ႇၶဝ်ၵႂႃႇဢၢပ်ႇၼမ်ႉ တႃၶဝ်ၵေႃႈဢမ်ႇႁၼ်ၼေႃႈ။ မၼ်း တႃၵဝ်ၼႆႉၵေႃႈ တိပ်ႇပႅတ်ႈတင်းသွင်ၽၢႆႇ။ မႂ်းၵႂႃႇၸူးသြႃႇ ႁဵတ်းသႂ်ႇၵဝ်ယူႇၼႃႇ၊ ၵဝ်ဢမ်ႇႁဵတ်း ၵဝ်ဢမ်ႇႁဵတ်းသင်လႃႈ။ ဢၼ်ငိုၼ်းမႂ်းၼၼ်ႉ ၵဝ်လၵ်ႉမႃး။ ပေႃးမႂ်းၵႂႃႇၸူးသြႃႇၵေႃႈ ၵႂႃႇၵႄႈပၼ်ၶိုၼ်းၵဝ်ဝႆႉ၊ ၵဝ်တႄႉ တႃၵဝ်ၵေႃႈဢမ်ႇႁၼ်ၼႃႇ၊ တုမ်ႇဢွၵ်ႇၸွမ်းတူဝ်ၵဝ်ၼႆႉၵေႃႈ ၽူတ်ႉမူတ်း ၼႆဝႃႈ။ ဝႃႈၸိူင်ႉၼၼ် ၶဝ်ပဵၼ်မႄႈယိင်းၵၼ် တႄႉၵေႃႈ ၶၼ်လၵ်ႉၵၼ်။ မၼ်းၵေႃႈဝႃႈ ၵဝ်ဢမ်ႇၵႄႈလႃႈ၊ ဢဝ်ငိုၼ်းပႆႇမႃးႁွတ်ႈၶိုၼ်းမိုဝ်းၵဝ်လႆႈ ၵဝ်ဢမ်ႇၵႄႈ။ ၵမ်းၼႆႉ မၼ်းသမ်ႉဝႃႈ ၵႄႈလႃႈ ၵႄႈလႃႈ ၵဝ်တေတၢႆဢႃႈ၊ ပေႃးမႂ်းဢမ်ႇၵႄႈၵေႃႈ ၵဝ်တေပၼ်ၶိုၼ်းငိုၼ်းမႂ်းၵူၺ်း၊ ပၼ်ၶိုၼ်းတင်းမူတ်း ဢမ်ႇပၼ်ယွမ်း ဢမ်ႇပၼ်ယွမ်းႁႂ်ႈဢိတ်း ၼႆဝႃႈ။ တင်း 40,000 ၼႆႉ ဢမ်ႇပၼ်ယွမ်း။ ဢမ်ႇၵႄႈ ပေႃးငိုၼ်းပႆႇမႃးထိုင်မိုဝ်းလႆႈၼႃႇ။ ၵႄႈလႆႈ ၵႄႈလႆႈ။ ဢၼ်ၵဝ်တေလၢတ်ႈ ပိူဝ်းထူဝ်းပီႈၼၢင်းႁဝ်းၼႆႉဝႃႈ ၵဝ်တေလၢတ်ႈပိူဝ်းထူဝ်းပီႈၼၢင်းႁဝ်း။ မၼ်းၵေႃႈလၢတ်ႈပိူဝ်းထူဝ်းပီႈၼၢင်းဝႃႈ ဢဝ်ငိုၼ်းၶိုၼ်းတီႈပီႈၼၢင်းႁဝ်းၼႆႉလႄႈ ဢဝ်ငိုၼ်းတီႈပီႈၼၢင်းႁဝ်းဝႆႉလႄႈ ပေႃးမႂ်းဢမ်ႇယုမ်ႇၵဝ်ၵေႃႈ ၵဝ်တေၸႂ်ႉပီႈၼၢင်းႁဝ်းၼႆႉ ဢဝ်ငိုၼ်းၵႂႃႇပၼ်ဝႆႉမႂ်းတင်း 40,000။ မႂ်းၵႂႃႇၸူးသြႃႇၼၼ်ႉ ပွတ်ႇၽႆးၼႆႉ ပေႃးဢမ်ႇပွတ်ႇၽႆးၼႆႉ ၵဝ်တေတၢႆဢႃႈ။ တႃၵဝ်ၵေႃႈဢမ်ႇႁၼ်ႁေလႃႈ ၵဝ်ၵႂႃႇဢၢပ်ႇၼမ်ႉႁေၵေႃႈ ဢဝ်ၸပ်းၵၼ်ပႅတ်ႈတင်းသွင်ၽၢႆႇၼႃႇ။ ၼႆႉၵေႃႈပဵၼ်လွင်ႈတႄႉၶႃႈ ပေႃႈသြႃႇလႆႈတႆႈပၼ်။ ယဝ်ႉၵေႃႈ ဢၢင်ႈဢၼ်ပေႃႈသြႃႇၸႂ်ႉၼႆႉၵေႃႈ ပဵၼ်သြႃႇလူင်ၼၼ်ႇတႃႇမႃးပၼ်ၶႃႈ သြႃႇလူင်ၼၼ်ႇတႃႇ။ ပေႃႈထဝ်ႈသြႃႇၼၼ်ႇတႃႇ ပဵၼ်မုၼ်ၸဝ်ႈထၢၵ်ႈၶႃႈၼေႃႈ သြႃႇၼၼ်ႇတႃႇၼႆႉ မႃးပၼ် ၵတ်ႉၵျႃႉၶႃႈၼေႃႈ။ ဢၢင်ႈၼႆႉပဵၼ်ဢၢင်ႈမူၼ်းမူၼ်းၼႃႇ။ ဢၼ်လွမ်ႉၼႆႉဝႃႈ ၵတ်ႉသ ဢမုင်ႇမိ ဢေႃးၵႃႇသေႇတိထႃႇႁိ ၼႆႉ ဢၼ်လွမ်ႉၼႆႉ ၽိူဝ်ႇတႆးၼႆႉ ဢလူဝ်ႇၼႆႉၵေႃႈ ပေႃႈသြႃႇဝႃႈ ၵုင်ႇသြႃႇသမႃးၸဝ်ႈၵျေးၸူး ၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ ၵုင်ႇၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၵုင်ႇၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈလီၽီမျၢတ်ႈၸွႆႈ ပေႃႈသြႃႇၵေႃႈဢၢမ်းဝႃႈဢၢမ်း ဢၼ်ၼႆႉၵေႃႈ လႆႈၶိုၼ်းၶႃႈၼေႃႈ လႆႈၶိုၼ်း လႆႈၶိုၼ်း။ ယဝ်ႉၵေႃႈထႅင်ႈ ပဵၼ်ၵူၼ်းပေႃႈမႄႈလုၵ်ႈ ပဵၼ်ၵူၼ်းပေႃႈမႄႈလုၵ်ႈ လုၵ်ႈဢွၼ်ႇၵေႃႈၼမ်ၼႃႇၶႃႈ ၶဝ်ၼႆႉ မီးသၢမ်ၵေႃႉ ၶဝ်ၽူဝ်မေးၵေႃႈဢမ်ႇမီးသင် ၼၼ်ႉၵေႃႈ ၶမ်းၶဝ်ႁၢႆ 5 ဝၢတ်ႇၶႃႈ။ ႁူႉၵေႃႉငူဝ်ႉ တေဝႃႈဢမ်ႇႁၼ် မိူင်းဢဝ် လၢမ်းႁူႉ ၼၼ်ႉၵေႃႈမႃးၸူးပေႃႈသြႃႇတႆး။ ဢၼ်ၼႆႉတႄႉ ၶဝ်တႃႉၼႃႇ ၶဝ်တႃႉပေႃႈသြႃႇဝႃႈ ပေႃးသြႃႇလႆႈၼႆ ၶႃႈတေပၼ်ဝၢတ်ႇၼိုင်ႈၼႆဝႃႈ ၶႃႈတေဢဝ်ၶိုၼ်း 4 ဝၢတ်ႇၼႆ တႃႇဝၢတ်ႇၼႆႉ ၶႃႈတေတၢင်ႇၵုင်ႇသြႃႇပေႃႈသြႃႇ ႁဵတ်းႁႂ်ႈလႆႈၶိုၼ်း ပွင်ႇလႆႈ ၶႃႈတေမႃးပၼ် ၶဝ်တႃႉၼႃႇ ၶဝ်တႃႉ ပေႃႈသြႃႇၵေႃႈတႆႈပၼ် ဢၼ်ၼႆႉၵေႃႈလႆႈၶိုၼ်းၼႃႇ ၶဝ်မႃးပၼ်ပေႃႈသြႃႇၶမ်းဝၢတ်ႇၼိုင်ႈၼႃႇ လႆႈၶမ်းဝၢတ်ႇ ဢၼ်ၼႆႉၵေႃႈတႆႈ လွင်ႈၽူႈလၵ်ႉဢဝ်ၵႂႃႇႁေၵေႃႈလႆႈၶိုၼ်းၶႃႈၼေႃႈ။ မိူဝ်ႈၵႆႈၼႆႉၵေႃႈ မၼ်းထူဝ်းၶဝ်ႈမႃးၼႆႉၵေႃႈ မၼ်းဝႃႈမႃးသူင်ႇၶိုၼ်းၼေႃႈၶႃႈ မိူဝ်ႈၼႆႉလႆႈၶိုၼ်းၼႃႇ ဝႆႉၵႃႈဢမ်ႇႁူႉဝႃႈၽႂ်လၵ်ႉၼေႃႈ။ ၸင်ႇဝႃႈ ၵုင်ႇသြႃႇသမႃးၸဝ်ႈၵျေးၸူးၼႆႉၵေႃႈ မၼ်းမီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇ မၼ်းၵေႃႈလီဢၢမ်းၸႃႉၶႃႈၼေႃႈ။ ဢၼ်ႁဵတ်းသြႃႇၼႆႉ ပေႃႈထဝ်ႈႁဝ်းၵေႃႈပဵၼ်သြႃႇၼႃႇ။ ၶႃႈၵေႃႈႁပ်ႉၶူးမႃးတႄႇမိူဝ်ႈဢသၢၵ်ႈ 19 ပုၼ်ႉ။ ၵေႃႈပေႃးၶႃႈပဵၼ်ၸဝ်ႈသၢင်ႇႁေ ႁမ်ႉလွတ်ႈပႃႇရၵီႇမႃးတေႃႇထိုင်တေႃႈလဵဝ်ၼႃႇၶႃႈ။ ပႃႇရၵီႇၼႆႉလွတ်ႈ 1 ဝၼ်း 1 ပႅၼ်ႇ ယဝ်ႉၵေႃႈၵႂႃႇပဵၼ်မုၼ်ၸၢင်းၶိုၼ်း။ မုၼ်ၸၢင်းၵေႃႈ မိူဝ်ႈပဵၼ်မုၼ်ၸၢင်းၵေႃႈ လႆႈႁဵတ်းတၢင်းလီ။ ပေႃးပဵၼ်ၵူၼ်းၸၢႆးၼႆႉ ၼိုင်ႈ လူဝ်ႇပဵၼ်ၸဝ်ႈသၢင်ႇၼႃႇ။ ၸဝ်ႈသၢင်ႇၼႆႉ လူဝ်ႇၶၢမ်ႇမဵတ်ႉၼႂ်းၵုသူဝ်ႇယႂ်ႇၼႃႇ၊ ၶၢမ်ႇမဵတ်ႉၼႂ်းၵုသူဝ်ႇယႂ်ႇၼႃႇ။ ပေႃႈမႄႈႁဝ်းဝႃႈၸိူင်ႉၼၼ်။ ပေႃးႁဝ်းမီးလုၵ်ႈၼႆႉ ႁဵတ်းၶၢမ်ႇမဵတ်ႉၼႃႇ။ ပေႃးၶၢမ်ႇမဵတ်ႉၼႂ်းၵုသူဝ်ႇယႂ်ႇၼႃႇ၊ ၶၢမ်ႇမဵတ်ႉၼႂ်းၵုသူဝ်ႇယႂ်ႇ ၶႃႈၼႆႉၶၢမ်ႇမဵတ်ႉၼႃႇ။ ပိူၼ်ႈႁွင်ႉဢဝ်ၵူၼ်းၼႂ်းဝၢၼ်ႈႁဝ်း သၢမ်ႁိူၼ်း သၢမ်ႁိူၼ်း မီးၵူၼ်းၸဵတ်းပႅတ်ႇၵေႃႉၶႃႈ ပိူၼ်ႈၵေႃႈၶၢမ်ႇႁဵတ်းၸဝ်ႈသၢင်ႇ ႁဵတ်းၶၢမ်ႇသၢင်ႇပဵၼ်ၸဝ်ႈသၢင်ႇ ပိူၼ်ႈႁွင်ႉဝႃႈၶၢမ်ႇမဵတ်ႉ ၶၢမ်ႇႁေ ၵၢပ်ႈသွမ်းဝၼ်းႁေ ၶၢမ်ႇသၢင်ႇႁေ ပိူၼ်ႈၵေႃႈၶၢမ်ႇသိၼ်ႁႃႈ လူႇတၢၼ်းယၢတ်ႇၼမ်ႉႁေ ပိူၼ်ႈၵေႃႈမိူဝ်းႁိူၼ်း ႁဝ်းၵေႃႈပဵၼ်ၸဝ်ႈသၢင်ႇ ယဝ်ႉၵေႃႈႁဝ်းၵေႃႈၶၢမ်ႇမုၼ်ၸၢင်း ၵေႃႈႁမ်ႉၶၢမ်ႇမဵတ်ႉထႅင်ႈၵေႃႈ မုၼ်ၸၢင်းၼႆႉၵေႃႈ မိူဝ်ႈႁဝ်းၵေႃႈၶၢမ်ႇမုၼ်ၸၢင်း ပဵၼ်မုၼ်ၸၢင်းၵေႃႈၸမ်ႉ ပေႃႈဢွၵ်ႇႁဝ်း မႄႈဢွၵ်ႇႁဝ်းႁေ ႁမ်ႉပေႃႈမႄႈပီႈၼွင်ႉ ဢၼ်ၼႂ်းႁိူၼ်းၵူၼ်းႁိူၼ်းႁေ ႁမ်ႉၵူၼ်းႁူႉၸၵ်းႁေ တႆးၵေႃႉႁေ ႁမ်ႉၸဝ်ႈသင်ႇၶႃႇၼႂ်းၵျွင်းႁေ ႁဝ်းၵေႃႈၶၢမ်ႇမဵတ်ႉ ၶၢမ်ႇၸၢင်းၵေႃႈၶၢမ်ႇမဵတ်ႉ ၶၢမ်ႇသၢင်ႇၵေႃႈၶၢမ်ႇမဵတ်ႉ ၵုသူဝ်ႇယႂ်ႇ လၢတ်ႈၼႄပေႃႈမႄႈပီႈၼွင်ႉၶဝ် ပေႃးၵိူတ်ႇမႃးပဵၼ်ၵူၼ်းၸၢႆးၼႆႉၼႃႇ ၶၢမ်ႇမဵတ်ႉၼႂ်းၵုသူဝ်ႇယႂ်ႇ ၶၢမ်ႇသၢင်ႇၵေႃႈၶၢမ်ႇမဵတ်ႉ ၶၢမ်ႇၸၢင်းၵေႃႈၶၢမ်ႇမဵတ်ႉၼႃႇ။ ၶၢမ်ႇမဵတ်ႉဢၼ်ဝႃႈၼၼ်ႉ မၼ်းဢမ်ႇလူဝ်ႇမွၵ်ႇၽႂ်ၼၼ်ႉၵႃႈ ၶၢမ်ႇမဵတ်ႉၼႆႉ ဢမ်ႇလူဝ်ႇမွၵ်ႇၽႂ် ဢမ်ႇလူဝ်ႇႁဵတ်းလိၵ်ႈၽိတ်းမွၵ်ႇ ဢမ်ႇလူဝ်ႇလၢတ်ႈၽႂ် တေႃႈတႄႉဝႃႈ ပေႃႈႁဝ်းမႄႈႁဝ်းႁေ တင်းတႆးၵေႃႉႁေ ပေႃႈမႄႈပီႈၼွင်ႉႁေ ၵူၼ်းသွင်သၢမ်ႁိူၼ်းၵေႃႈၶၢမ်ႇ ၸိူင်ႉၼႆၵႃႈ ၵုသူဝ်ႇယႂ်ႇ ၵုသူဝ်ႇယႂ်ႇ သွမ်းၵေႃႈၵၢပ်ႈသွမ်းဝၼ်းဢၼ်လဵဝ်ၵႃႈ ၵၢပ်ႈသွမ်းဢၼ်ၼၼ်ႉ ယဝ်ႉတႃႇလဵဝ်ၼၼ်ႉၼႃႇ။ သျႄးယဝ်ႉၶႃႈ ယိၼ်းၸူမ်းၶႃႈၼႃႈ။ မီးၵူၼ်းသျႄးၵေႃႉၼႃႈ ႁၼ်ယဝ်ႉၶႃႈ သျႄးယဝ်ႉၶႃႈ။ ၵူၼ်းဢႃႇယု 21 ၵိူတ်ႇဝၼ်းၸၼ်ၼႃႈၶႃႈၼေႃႈ။ ဢႃႇယု 21 ၵိူတ်ႇဝၼ်းၸၼ် ဢႃႇယု 21 ၵိူတ်ႇဝၼ်းၸၼ် ဢႃႇယု 21 မိူဝ်ႈလဵဝ်ၼႆႉ 1383 ၶုၼေႃႈ။ 1383 သၢမ်ၼႆႉ ၼုၵ်ႈပႅတ်ႈၼိုင်ႈ ၵိုတ်းသွင် ၵိုတ်းသွင် ဢၼ်ၼႆႉသမ်ႉ ႁူၵ်း ၸဵတ်း ပႅတ်ႇ မီး 62 ၼေႃႈ။ 1362 ၸဵတ်း ၼိုင်ႈ ၸဵတ်း မီး ႁူၵ်း 66 63 ၵိုတ်းသၢမ် သွင်လူင်း။ ၶုၼ်တူင်ႉၼႆႉ သတိတ်ႉ ၶုၼ်လီၼႆႉ သသိတ်ႉ ၶုၼ်ငႃးလီတူင်ႉသငႃး ၶုၼ်တူင်ႉလီၼႆႉ သတိတ်ႉ ၶုၼ်လီၼႆႉ သသိတ်ႉၼေႃႈ သသိတ်ႉ ၼႆႉ သၶူဝ်းတူင်ႉသ ၵိုတ်းတူဝ်သီႇၼေႃႈ။ ၵိုတ်းတူဝ်သီႇၼႃႈ ၵမ်းတေတူၺ်းပၼ်ၼႃႈ။ ၵိုတ်းတူဝ်သီႇ လၢၼ်ႇ ထူႇ ၸိတ်ႉ တူႇ ၵီႇ ပွႆႇ ဢွင်ႇ။ ၵိူတ်ႇဝၼ်းတၼင်းလႃႇၼေႃႈ ၵိူတ်ႇဝၼ်းၸၼ် တၼင်းလႃႇ 15 ဢင်ႇၵႃႇ 8 ပီ 23။ ၵျူဝ်ႇလူင်တႄႉလီယူႇၼႃႈ ၵျူဝ်ႇလူင်တႄႉလီယူႇ။ ၵမ်းၼႆႉ ႁဝ်းမႃးတူၺ်းၵျူဝ်ႇဢွၼ်ႇၼေႃႈ။ ဢသၢၵ်ႈ 21 8 2 16 ၼေႃႈ 8 2 16 8 3 24 8 2 16 မီးႁႃႈၼေႃႈ မီးႁႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၼိုင်ႈ သွင် သၢမ် သီႇ ႁႃႈ။ ၵျူဝ်ႇဢွၼ်ႇၵေႃႈလီ ၵျူဝ်ႇလူင်ၵေႃႈလီၼႃႈ ၼႃႈ ၵျူဝ်ႇဢွၼ်ႇၵေႃႈလီ ၵျူဝ်ႇလူင်ၵေႃႈလီ။ ပေႃးဝႃႈ ၼႂ်းၵျူဝ်ႇဢွၼ်ႇၼႆႉ ၵႂႃႇတူၵ်းၵျႃႇသပတေးၼႃႈ ၵျႃႇသပတေးၼႆႉ ပဵၼ်သေႃးမၼႃႈ။ ပေႃးပဵၼ်တၼင်းၼူၺ်ႇ ပဵၼ်ပႃႇပ ပေႃးပဵၼ်ဢင်ႇၵႃႇ ပဵၼ်ပႃႇပ ပေႃးပဵၼ်ၸၼေႇ ပဵၼ်ပႃႇပ ပေႃးပဵၼ်ယႃႇႁု ပဵၼ်ပႃႇပ။ ပေႃးၽႂ်ယူႇတၼင်းလႃႇ ပုတ်ႉတႁူး ၵျႃႇသပတေး သွၵ်ႉၵျႃႇ ဢၼ်ၼႆႉ ပိူၼ်ႈႁွင်ႉဝႃႈ သေႃးမ။ သေႃးမၼႆႉ ၵႂၢမ်းတႆးပွင်ႇဝႃႈ ၵတ်းယဵၼ်ၼႃႈၶႃႈ။ သေႃးမၼႆႉ ပွင်ႇဝႃႈ ၵတ်းယဵၼ်။ သေႃးမၼႆႉ ပွင်ႇဝႃႈ ၵတ်းယဵၼ်။ ပေႃးဝႃႈ ပႃႇပ ဢၼ်ဝႃႈၼၼ်ႉ ပွင်ႇဝႃႈ လိူတ်ႇမႆႈၸႂ်ၼႃႈ သုၵ်ႉၸႂ်မႆႈၸႂ်ၼမ်ၼႃႈၶႃႈ။ ပေႃးၼၼ်ၵေႃႈ ၵူၼ်းၵေႃႉၼႆႉၼႆႉ ဢသၢၵ်ႈ 21 ၵိူတ်ႇဝၼ်းၸၼ်ၼႆႉ ၵျူဝ်ႇလူင်ၵေႃႈလီ ၵျူဝ်ႇဢွၼ်ႇၵေႃႈလီၶႃႈၼႃႈ။ လီၵူႈမဵဝ်းၶႃႈ။ ပေႃးၼၼ်ၵေႃႈ ယိၼ်းၸူမ်းၼႃႈ တီႈမႃးထၢမ် ၶွပ်ႈၸႂ်ၼႃႈ တီႈသူၸဝ်ႈသျႄးပၼ်လုင်းသြႃႇ။ ပေႃးသျႄးပၼ်ၼႆႉ ၸူမ်းၼႃႈၶႃႈ ၸူမ်းၼႃႈ။ ပေႃးသူၸဝ်ႈသျႄးပၼ်ၼႆႉ ၸူမ်းၼႃႈ။ ပေႃးႁဵတ်းၵေႃႉၵၼ်လႄႈ ၶိုၼ်ႈယႂ်ႇမႂ်ႇသုင် ၼႆႉ ၽႂ်ၵေႃႈၸူမ်း။ ပေႃးႁဵတ်းၵေႃႉၵၼ်ႁေၵေႃႈ ၸၼ်ၶႃၵၼ်လူင်း ယႃႉၵၼ်လူႉ ႁဵတ်းၼႆတႄႉ ဢမ်ႇၸူမ်း။ ႁဵတ်းၵေႃႉၵၼ်ၵေႃႈ သဵင်ႈၶၢဝ်းယၢမ်းလၢႆလၢႆ ဢမ်ႇမီးၽွၼ်းလီ ဢၼ်ၼႆႉၵေႃႈ ဢမ်ႇၶႂ်ႈႁဵတ်းၵေႃႉ။ ပေႃးႁဵတ်းၵေႃႉၽႂ်ၵေႃႈ လူဝ်ႇမီးၽွၼ်းလီၼႃႈ။ သြႃႇႁဝ်းသွၼ်ဝႃႈ ပေႃးႁဵတ်းၵေႃႉၽႂ် တေလႆႈမီးၽွၼ်းလီ။ ပေႃးဢမ်ႇမီးၽွၼ်းလီ ယႃႇပေႁဵတ်းၵေႃႉ။ ပေႃးတေၵိၼ်တၢင်းၵိၼ်ၵေႃႈ ပေႃးၵိၼ်ႁႂ်ႈလႆႈပဵၼ်ႁႅင်းၵေႃႈ ၵိၼ်ၼႃႈ။ ပေႃးၵိၼ်ႁႂ်ႈဢမ်ႇပဵၼ်ႁႅင်းတႄႉ ဢမ်ႇၵိၼ် တွင်းဝႆႉၼႃႈ။ ပေႃးၵိၼ်ႁႂ်ႈလႆႈပဵၼ်ႁႅင်း ပဵၼ်ဢဵၼ်ပဵၼ်ႁႅင်းတႄႉ ၵိၼ်ၼႃႈ။ ၶဝ်ႈၵေႃႈၵိၼ် ၶဝ်ႈသွႆးၵေႃႈၵိၼ်။ တႄႇဝႃႈ ပေႃးၵိၼ်သေယဝ်ႉ ဢမ်ႇပဵၼ်ႁႅင်းတႄႉ ဢမ်ႇၵိၼ်။ မိူၼ်ၵၼ်ၼႃႈ။ ႁဵတ်းၵေႃႉၵၼ်ၵေႃႈ ပေႃးမီးဢၵျူဝ်းၵေႃႈ ႁဵတ်းၵေႃႉ၊ ပေႃးဢမ်ႇမီးဢၵျူဝ်းၵေႃႈ ဢမ်ႇလူဝ်ႇႁဵတ်းၵေႃႉ။ ႁဵတ်းၵေႃႉၵၼ် ပေႃးလႆႈၽွၼ်းလီၵေႃႈ ႁဵတ်းၵေႃႉ၊ ပေႃးဢမ်ႇလႆႈၽွၼ်းလီၵေႃႈ ဢမ်ႇလူဝ်ႇႁဵတ်းၵေႃႉၵၼ်ၼႃႈ။ သဵင်ႈၶၢဝ်းယၢမ်းၵႂႃႇၼႃႈ။ တၢင်ႇၵူၼ်းတၢင်ႇၵႂႃႇ ဝႃႇသၼႃႇၽႂ် ဝႃႇသၼႃႇမၼ်း ပႆၵႂႃႇႁင်းၽႂ်မၼ်း ဢမ်ႇလူဝ်ႇတူၺ်းၼႃႈၵၼ်ၼႃႈ။ တၢင်ႇၵူၼ်းတၢင်ႇၵႂႃႇ ၵွင်ႉၵႂၢင်ႁွင်ႇ ၵွင်ႉၵႂၢင်ၸၢၼ်း ၵွပ်ႈပိူဝ်ႈႁဝ်းႁဵတ်းၵေႃႉၵၼ်ၼႆႉ ဢမ်ႇလႆႈၽွၼ်းလီၵေႃႈၼႃႈ။ ၵူၺ်းၵႃႈ ပေႃးႁဵတ်းၵေႃႉၵၼ်လႆႈ လႆႈၽွၼ်းလီတႄႉ ပႃးၵၼ်ၶိုၼ်ႈယႂ်ႇမႂ်ႇသုင်။ မိူဝ်ႈၵူႈပွၵ်ႈၼႆႉ မိူင်းၶႄႇၼႆႉ ပိူၼ်ႈၶၢႆၶူဝ်းပေႃး ၽႂ်ၵေႃႈဢမ်ႇၶႂ်ႈသိုဝ်ႉ။ ၽိူဝ်ႇပူၼ်ႉမႃး 20 ပီပၢႆၼႆႉ ပိူၼ်ႈၸႂ်ႉၶူဝ်းမိူင်းၶႄႇလၢႆလၢႆဢႃႈ။ ၶူဝ်းၵႃႈၼၼ်ႉ ပိူၼ်ႈဢမ်ႇသိုဝ်ႉဢႃႈ ပိူၼ်ႈသိုဝ်ႉၶူဝ်းပေႃးၼႃႈ။ ၵွပ်ႈပိူဝ်ႈဝႃႈ လႆႈၽွၼ်းလီ။ ၵူၼ်းတႆးၼႆႉ 50 ဝၢတ်ႇၵေႃႈ လႆႈၼုင်ႈယဝ်ႉၼႃႈ။ ပေႃးၵႂႃႇသိုဝ်ႉတၢင်ႇတီႈၼႆႉ မၼ်းဢမ်ႇလႆႈလူး 50 ၼႆႉ 5 ၶၼ်ၼႆႉ 5 ၶၼ်ငိုၼ်းမၢၼ်ႈၼႆႉ 5 ၶၼ်ၼႆႉ လႆႈၼုင်ႈယဝ်ႉလူး ၵူၼ်းတႆးၼႆႉ။ ၶႄႇၶဝ်ႁဵတ်းမႃးၼႆႉ ၵူၼ်းတႆးၼႆႉ ၼိုင်ႈၽိုၼ် 5 ၶၼ်ၵူၺ်းၼႃႈ ၼႃႈ။ ယိၼ်းၸူမ်းဢဝ်ၶႃႈ။ ၶႃႈႁၼ်ဢဝ်ၶႃႈ သူၸဝ်ႈသျႄးပၼ်ၶႃႈ ၶႃႈၶွပ်ႈၸႂ်ၶႃႈ။ ယွၼ်းသူးႁႂ်ႈၵူၼ်းဢၼ်သျႄးပၼ်ၵေႃႈၶႃႈ ၵူႈၵေႃႉ ႁႂ်ႈသူၸဝ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈၵူႈၵေႃႉယူႇလီမီးငိုၼ်း မီးငိုၼ်းမီးၶမ်း ၼမ်ၼမ် ၵိၼ်သဵင်ႈလူႇသဵင်ႈ ၶႃႈသြႃႇမိူင်းလီ ယွၼ်းသူးပၼ်သူၸဝ်ႈၵူႈၵေႃႉ ၸိူဝ်းဢၼ်သျႄးပၼ်ၵေႃႈၶႃႈ ႁႂ်ႈသူၸဝ်ႈမီးငိုၼ်းမီးၶမ်းၵူႈၵေႃႉ မဵတ်ႉတႃႇလီ မီးတပႄးလီ တပၢၼ်းလီ မီးမဵတ်ႉတႃႇလီ။ ၼ မဵတ်ႉတႃႇ ၼ မဵတ်ႉတႃႇ ၼ မဵတ်ႉတႃႇ จงสำเร็จแก่ท่านทุกท่าน တီႈသျႄးပၼ်ၶႃႈႁဝ်း။ မိူဝ်ႈၼႆႉတႄႉ သျႄးတႄႉ မိူဝ်ႈၼႆႉတႄႉ မႂ်ႇသုင်ၶႃႈ သျႄးပၼ်ဢဝ်ၶႃႈ ဢႃႇၸၢၼ်ႇ ယိၼ်းၸူမ်းၶႃႈၼႃႇ သျႄးပၼ်ယဝ်ႉၶႃႈၼႃႇ ၸူမ်းဢဝ်ၶႃႈၼႃႇ သျႄးၶႃႈ သျႄးယဝ်ႉၶႃႈ သျႄးယဝ်ႉၶႃႈၼႃႇ ၵမ်းၼႆႉၵေႃႈ သျႄးယဝ်ႉ ၼႆႉၵေႃႈ သျႄးယဝ်ႉၼေႃႈ။ ၵမ်းၼႆႉ တေတူၺ်း ပေႃးထုၵ်ႇၼီႈပိူၼ်ႈ ပေႃးပိူၼ်ႈထုၵ်ႇၼီႈႁဝ်း တေလႆႈတႆႈတဵၼ်း တဵၼ်းယွၼ်းၼီႈမီးၶႃႈဢေႃႈ တဵၼ်းယွၼ်းၼီႈမီး တၵ်ႉမႃးတၢင်းလၢႆးၶႃႈ ၶႃႈတေသူင်ႇပၼ်ၼႃႇ ၵွတ်ႇတႅမ်ႈႁႂ်ႈတီႈတဵၼ်း ႁႂ်ႈတႆႈၵူၺ်း တႆႈႁႂ်ႈၽႅင်းတႅင်ႇ ၼႃႇ တဵၼ်းယွၼ်းၼီႈ တႆႈႁႂ်ႈၽႅင်းတႅင်ႇ ပေႃးၽႅင်းတႅင်ႇသုတ်းယဝ်ႉၵေႃႈ ၵႂႃႇယွၼ်းၼႃႇ ဢမ်ႇမီးၵွင်ႁႃပၼ်။ ၵူၼ်းၵိူတ်ႇဝၼ်းသဝ် ၼႃႇ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ ၵိူတ်ႇ 1322 ၶုၼေႃႈ။ 1322 1383။ မိူဝ်ႈလဵဝ်ၼႆႉ မီးၼိုင်ႈ မီးႁူၵ်း ဢူဝ်ႈ 61 ယဝ်ႉၼႆႉ ၼေႃႈ ဢသၢၵ်ႈ 61 ယဝ်ႉၼႆႉ။ ၵူၼ်းၵိူတ်ႇဝၼ်းသဝ် ၵူၼ်းၵိူတ်ႇဝၼ်းသဝ် 1322 ၶု လိူၼ် 12 ၼႃႇ ၵေႃႈလႆႈႁဝ်းမႃးတွၵ်ႇတူၺ်းၵွၼ်ႇ။ 1322 ၸဵတ်းၼိုင်ႈၸဵတ်း မီးႁူၵ်း 62 56 မီးသီႇ မီးႁူၵ်း ႁူၵ်း ဢဝ်သွင်လူင်းမႃး ၶုၼ်တူင်ႇလီၼႃႇသႅတ်ႉတိတ်ႉ ၵိုတ်းတူဝ်ၼိုင်ႈၼေႃႈ ၵိုတ်းတူဝ်ၼိုင်ႈ ဢွင်ႇလၢၼ်ႇ ထူႇၸိတ်ႉ ႁူႇၵီႇပွႆႇ။ ၵူၼ်းၵိူတ်ႇဝၼ်းၸၼေႇ ဢထုၼ်းၽႂႃး ၸၼေႇ 10 ပီ ဢွင်ႇလၢၼ်ႇ ထူႇၸိတ်ႉ ထူႇၵီႇပွႆႇ ၸၼေႇ 10 ပီ ၵျႃႇတိ 19 29 ယႃႇႁူႉ 12 41 သွၵ်ႉၵျႃႇ 21 62 62။ ၵျူဝ်ႇၸတႃႇ ယူႇၼႂ်းၸၼေႇ ၵျူဝ်ႇၸတႃႇ ယူႇၼႂ်းသွၵ်ႉၵျႃႇ သမ်ႉပဵၼ်ၵူၼ်းဝၼ်းၸၼေႇ ယူႇမႃး ဢသၢၵ်ႈ 40 ထိုင် 62 ဢေႃႈၶႃႈ။ မိူၼ်ၸိူင်ႉဝႃႈ မိုတ်ႈမၼ်းၵႂႃႇယဝ်ႉၶႃႈၼႃႇ မိုတ်ႈ ပေႃးမိူဝ်ႈမႂ်ႇတႄႉ မၼ်းလီသေဢိတ်းၶႃႈၼေႃႈ။ သွၵ်ႉၵျႃႇ ၸၼေႇၼႆႉ မၼ်းပဵၼ်ဢၼ်လူႉဢၼ်လႅဝ်ၶႃႈ။ ၵွပ်ႈဝႃႈ ပေႃးယူႇၸွမ်းၵၼ်မႃးႁိုင်ၼႃႇ ပီပွင်း 20 ပီၼႆႉ မၼ်းမိုတ်ႈၵၼ်ၵႂႃႇၶႃႈ။ မၼ်းမိုတ်ႈၵၼ်ၵႂႃႇ မၼ်းၼုၵ်ႉၼူၵၼ်ႁေ မိုတ်ႈၵၼ်ႁေ ပွင်းမိုတ်ႈၵၼ်ဢဝ်ၼႆၼႆႉ မၼ်းၵေႃႈဢမ်ႇလီၵူဝ်ဝႃႈၼႃႇ မၼ်းဢမ်ႇလီၵူဝ် မၼ်းၵေႃႈတေပူၼ်ႉၶႃႈဢႃႈ။ ပေႃး 62 ၼႆႉ ပူၼ်ႉႁႃႉၼႃႇ။ ပေႃး 62 ၼႆႉ ပူၼ်ႉ ပူၼ်ႉလွင်ႈတုၵ်ႉၶ ပူၼ်ႉလွင်ႈသုၵ်ႉၸႂ် ပူၼ်ႉလွင်ႈပၼ်ႁႃၵူႈမဵဝ်းမဵဝ်းၼႆႉ 62 ပူၼ်ႉဢႃႈ။ ပေႃး 63 ထိုင် 68 မၼ်းၵေႃႈလီဢႃႈၼႃႇ။ 68 ထိုင် 68 ထိုင် 73 မၼ်းၵေႃႈလီဢႃႈၼႃႇ။ ပေႃးၸိူင်ႉၼၼ်ၵေႃႈ ၵူၼ်းဝၼ်းၸၼေႇၼႆႉ ၼင်ႇႁိုဝ်တေလီၼၼ်ႉ လူဝ်ႇလူႇလိၵ်ႈ ပိတၵၢတ်ႈသၢမ်ၵွင်ၼႃႇ၊ လိၵ်ႈပိတၵၢတ်ႈသၢမ်ၵွင် ဢၼ်လုင်းသြႃႇမိူင်းလီ ႁဵတ်းဢွၵ်ႇမႃးၼၼ်ႉၼႃႇ၊ လိၵ်ႈပိတၵၢတ်ႈသၢမ်ၵွင် ၼိုင်ႈပပ်ႉ 100 လူဝ်ႇလႆႈလူႇ 10 ပပ်ႉၶႃႈ၊ လူဝ်ႇလႆႈလူႇ 10 ပပ်ႉ။ ပေႃးလႆႈလူႇလိၵ်ႈပိတၵၢတ်ႈသၢမ်ၵွင်ၼၼ်ႉ ပေႃးမီးယေႃးၵႃႇၵေႃႈတေႁၢႆ၊ ပေႃးမီးယေႃးၵႃႇၵေႃႈႁၢႆ။ သင်ဝႃႈမီးဝူတ်ႈမီးဝဵၼ်းၵေႃႈ မၼ်းတေ ၸၢၵ်ႇၼၵ်းပဵၼ်ဝဝ်ၼႃႇ၊ ၸၢၵ်ႇၼၵ်းပဵၼ်ဝဝ်။ ၵွပ်ႈပိူဝ်ႈၸိူင်ႉၼၼ် ၶႃႈတေယွၼ်းလၢတ်ႈၼႄႉၼမ်းဝႃႈ လူဝ်ႇလႆႈလူႇလိၵ်ႈပိတၵၢတ်ႈသၢမ်ၵွင် 10 ပပ်ႉၼႃႇ၊ ၼိုင်ႈပပ်ႉ 100 တႅမ်ႈၸိုဝ်ႈသႂ်ႇႁေ ပေႃးထိုင်လိူၼ်မူၼ်းၼႆႉ ဢဝ်မွၵ်ႇတင်းၶဝ်ႈတႅၵ်ႇဝႆႈ ဢဝ်သူးတွင်းဢဝ်ၼႃႇ ဝႆႉတီႈၶဵင်ႇၽျႃး တင်း 10 ပပ်ႉ။ ပေႃးၵႂႃႇၶိုၼ်ႈၵျွင်းလိူၼ်မူၼ်း ဢဝ်ၵႂႃႇၵျွင်း ဢဝ်ၵႂႃႇလူႇၵႂႃႇတၢၼ်းတီႈၵျွင်း။ ပေႃးလူႇယဝ်ႉ ယၢတ်ႇၼမ်ႉယဝ်ႉ ၶိုၼ်းယွၼ်းၶိုၼ်းဝႃႈ ၶႃႈႁဝ်းၶႃႈတၵႃႇ တေယွၼ်းပူႇၸႃႇဢဝ်မိူဝ်းဝႆႉတီႈႁေႃတီႈႁိူၼ်း ဝႆႉတီႈၶဵင်ႇၽြႃးၶႃႈၼႃႇ။ ၶိုၼ်းဢဝ်ငိုၼ်းၼႆႉ လူႇတီႈၵျွင်းႁႂ်ႈဢိတ်းၼိုင်ႈ လူႇၵႃႈၵေႃႈလႆႈ။ ပေႃးလူႇယဝ်ႉၵေႃႈ မုၼ်ၸဝ်ႈၶဝ်တေဢဝ်ယုၵ်ႉပၼ်ႁဝ်းၶိုၼ်း ႁဝ်းၵေႃႈထိုဝ်ၶိုၼ်း ဢဝ်ပပ်ႉလိၵ်ႈၶိုၼ်းမႃးဝႆႉၶဵင်ႇၽြႃးႁဝ်း လႆႈၵူဝ်းၵႆႇၸိူင်ႉၼႆ လီၶႃႈ။ မၢႆလူတ်ႉ 146 ၼႃႇ ၸွင်ႇလီၶႃႈ၊ လီၶႃႈဢေႃႈ၊ လီၶႃႈဢေႃႈ။ ႁႄႇလူဝ်ႇၶႃႈ၊ ႁႄႇလူဝ်ႇၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ ၵႃႉၶၢႆလီၶႃႈ။ 1658 1658 10 11 12 21 လီၶႃႈဢေႃႈ လီဢေႃႈ။ တူၺ်းပၼ်ၽွင်ႈၶႃႈ မႃးမိူင်းထႆးလႆႈ 6-7 ပီ ၵဵပ်းငိုၼ်း ဢမ်ႇလႆႈသေပွၵ်ႈ ပဵၼ်သင်ဢမ်ႇႁူႉၶႃႈ။ ဢေႃႈ တႅမ်ႈဢသၢၵ်ႈမႃးၶႃႈ။ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၼႆၼႃႇ။ တႅမ်ႈမႃးၶႃႈ ပေႃႈမႄႈပီႈၼွင်ႉ ပေႃးၶႂ်ႈထၢမ် တႅမ်ႈမႃးလႆႈၶႃႈ။ တူၺ်းၼႄႇ တဵမ်လႆႈလၵ်ႉၵႂႃႇလၵ်ႉမႃးၼႃႇ တူၺ်းထႅင်ႈၶိူင်ႈလႄႈ။ တဵမ်လႆႈလၵ်ႉၵႂႃႇလၵ်ႉမႃးၼႃႇ တူၺ်းထႅင်ႈၶိူင်ႈလႄႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 21 ဝၼ်းဢင်းၵၢၼ်း ဢသၢၵ်ႈ 21 ၶႃႈၼေႃႈ။ ဢသၢၵ်ႈ 21 မၼ်းၵေႃႈမီးၵေႃႉ ဢသၢၵ်ႈ 21။ ဢသၢၵ်ႈ 21၊ 8 2 16၊ မီး 4 မီး 5၊ 1 2 3 4 5 6 7 8၊ 1 2 3 4 5၊ 1 2 3 4 5။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 21 ၼႆႉၶႃႈၼေႃႈ ႁဵတ်းၶဝ်ႈယႃႇၵူႉ လူႇ ၼိုင်ႈလိူၼ်ၼိုင်ႈပွၵ်ႈ၊ ႁဵတ်းၶဝ်ႈယႃႇၵူႉလူႇ ႁဵတ်းၸႃႇၵႃႉ ႁဵတ်းၵိၼ်ႁဵတ်းလူႇ ၶဝ်ႈယႃႇၵူႉ ၼိုင်ႈလိူၼ်ၼိုင်ႈပွၵ်ႈ၊ ပွႆႇပႃယဵၼ်ႇ 108 တူဝ်၊ တဵၵ်းၶမ်း 108 ၽႅၼ်ႇၶႃႈၼႃႈ။ လီယဝ်ႉၶႃႈ။ ၵိူတ်ႇ 1996 ဝၼ်းၸၼ် ဢႃႇယု 26 ပီ၊ 4 4 5 6 မီး 2။ ၵူၼ်းဢသၢၵ်ႈ 26 ၵိူတ်ႇဝၼ်းၸၼ်ၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 26 ပီၼႆႉ လႆႈသတိသူပ်းၵႂၢမ်း ဝႆႉသတိသူပ်းၵႂၢမ်း တႄႉတႄႉဝႃႈဝႃႈၶႃႈၼေႃႈ။ လႆႈသတိ လွင်ႈၽၢႆႇလၢတ်ႈသူပ်းလၢတ်ႈၵႂၢမ်းၶႃႈ။ ၸၢင်ႈဢဝ်လွင်ႈလဵၵ်ႉပဵၼ်လွင်ႈယႂ်ႇၼႃႇ ၵွပ်ႈပိူဝ်ႈၼၼ် လႆႈသတိသူပ်းၵႂၢမ်းၶႃႈ။ တႅမ်ႈၶဝ်ႈမႃးၶႃႈၼႃႈ၊ တႅမ်ႈၶဝ်ႈမႃးၶႃႈ။ လုင်းသြႃႇတူၺ်း ဢၼ်တီႈဝႃႈ မႃးမိူင်းထႆးလၢႆပီယဝ်ႉ တေၵဵပ်းငိုၼ်းလႆႈၶႃႈၼႆ တႅမ်ႈဝႃႈ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၼႆၶႃႈၼႃႈ။ ၵူတ်းသျႄးယဝ်ႉၶႃႈ ယိၼ်းၸူမ်းၶႃႈ။ ၵူတ်းသျႄးပၼ်ၼေႃႈၶႃႈ ယိၼ်းၸူမ်းၶႃႈ။ ၼႆႉၵေႃႈ ၵူတ်းသျႄးယဝ်ႉၶႃႈၼႃႈ ယိၼ်းၸူမ်းၶႃႈၼေႃႈ။ ၵူၼ်းဝၼ်းၽတ်း ဢသၢၵ်ႈ 25 ၵူတ်းသျႄးဢွၼ်တၢင်းၼႃႈ။ ပေႃးၵူတ်းသျႄးၵေႃႈ တူၺ်းပၼ်ၵမ်းလဵဝ်ၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 48 တွင်းပႆသျႄးၼႆႉ။ ထႆးလႃႇတႃႇ 5 ၼိတ်ႉ 4 ပီ ပႅတ်ႉသၼ်ႇ ၸု မယႃႉပူႇ သေ လၢတ်ႈတႅမ်ႈဢသၢၵ်ႈၶႃႈ တႅမ်ႈဢသၢၵ်ႈ လႄႈၵေႃႈ ဝၼ်းၵိူတ်ႇၼႃႇ တႅမ်ႈဢသၢၵ်ႈ ႁႂ်ႈဝၼ်းၵိူတ်ႇၶႃႈ။ သျႄးယဝ်ႉၶႃႈ ၼေႃႈၶႃႈ။ ၼႃႇ ဢၼ်သႂ်ႇတဵမ်တဵမ်ၼႃႇ ၼမ်ႉမႆႈ ၶွပ်ႈၶုၼ်း။ သျႄးယဝ်ႉၶႃႈ 0864334575။ ၸႂ်ႉလႆႈ ၵူၺ်းၵႃႈ မၼ်းဢမ်ႇပႃးတူဝ်ငိုၼ်းမၼ်းၶႃႈ ဢမ်ႇပႃးတူဝ်ငိုၼ်း။ ပေႃးဝႃႈႁဝ်းၸႂ်ႉမၢႆၽူင်းၼႆ ပေႃးႁႃလႆႈဢႃႈ ႁႂ်ႈမီးတူဝ်ငိုၼ်းၸွမ်း။ တူဝ်ငိုၼ်းၼႆႉ မၼ်းပဵၼ် 28287856654664363624426336644665566996 ၸိူင်ႉၼႆၶႃႈၼႆႉ ပဵၼ်တူဝ်ငိုၼ်း။ ပေႃးပဵၼ်သၢမ်တူဝ်ၵေႃႈ ပွင်ႇဝႃႈ 789 ၼႃႇ 789 289 159 ၸိူင်ႉၼၼ်ၶႃႈ။ သျႄးယဝ်ႉၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 24 ဝၼ်းပုတ်ႉ ဢသၢၵ်ႈ 24 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ လႆႈသတိသူပ်းၵႂၢမ်းပီၼႆႉ။ ၵူၼ်းဝၼ်းပုတ်ႉ ဢသၢၵ်ႈ 24 လႆႈသတိသူပ်းၵႂၢမ်းတႄႉတႄႉ။ 33 သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈၼႃႈ။ သျႄးယဝ်ႉၶႃႈ 0948727018 ႁႃမႂ်ႇၶႃႈၼႃႈ လီၶႃႈ။ မၼ်းပႆႇလီၼႃႈ ပႆႇလီၶႃႈ ၵမ်းၼႃႈ။ သျႄးယဝ်ႉၶႃႈ။ ဝၼ်းဢင်းၵၢၼ်း ဢႃႇယု 28 8 3 24 မီးသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 28 ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ တႆးၵေႃႉၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် ၵူၼ်းၸွႆႈၵေႃႈၼမ် တႆးၵေႃႉၵဝ်ႇၵၼ် ၽၢတ်ႇၵၼ်ႁိုင်ၼႆ ၶိုၼ်းႁူပ်ႉၵၼ်ၶိုၼ်းပီၼႆႉ။ တႆးၵေႃႉမႂ်ႇၵေႃႈၼမ် တႆးၵေႃႉၵဝ်ႇၵေႃႈၶိုၼ်းႁူပ်ႉၵၼ် လႆႈဝႆႈၽြႃးမျၢတ်ႈ လႆႈဝႆႈၸဝ်ႈမျၢတ်ႈ မုၼ်ၸဝ်ႈမျၢတ်ႈ ၸိူဝ်းၼႆႉ ပီၼႆႉ ၵျူဝ်းလီဢေႃႈ ၼႃႇ။ ဢသၢၵ်ႈ 28 ၵိူတ်ႇဝၼ်းဢင်းၵၢၼ်း ၵျူဝ်းလီတႄႉတႄႉ။ ဢၼ်ၼႆႉၵေႃႈ သျႄးယဝ်ႉၶႃႈ 0622485693 ဢၼ်ၼႆႉလီယူႇၶႃႈ။ သျႄးယဝ်ႉၶႃႈ 0963989974 ဢၼ်ၼႆႉလီၶႃႈ လီဢႃႈ။ သျႄးယဝ်ႉၶႃႈ 449666363 ၼႃႇ။ တမ်းမီးၵႃႈၼႆႉၵႃႈလႃႈ လီယူႇၶႃႈ။ တေဝႃႈပဵၼ်ႁႅင်းႁုၼ်ႇၼႃႇ တူဝ်ၼပ်ႉမၼ်းတေလီဢေႃႈ။ ဝၼ်းပုတ်ႉ ၼႃႇ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 48 ၼေႃႈ။ သိတ်ႉငၢႆလီသႄႇ သိတ်ႉၶဵဝ်လီသႄႇ သိတ်ႉ ၵိုတ်းတူဝ် 8 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ လီၶႃႈ ၸူမ်လီပီၼႆႉ ပီၼႆႉၸူမ်လီ ၼႃႇ။ လူဝ်ႇလႆႈႁဵတ်းၶဝ်ႈယႃႇၵူႈ လူႇၵူႈလိူၼ် ၵူႈလိူၼ် ၼိုင်ႈလိူၼ်ၼိုင်ႈပွၵ်ႈ။ ပွႆႇပႃ 108 တူဝ် တဵၵ်းၶမ်းၽြႃး 108 ၽႅၼ်ႇ ၼိုင်ႈပွၵ်ႈၶႃႈ။ ၸိူင်ႉၼၼ်ၸင်ႇၵွႆႈလီဢေႃႈ။ သျႄးယဝ်ႉၶႃႈ 0804293966 ႁႃမႂ်ႇၶႃႈၼႃႇ။ ပေႃးဝႃႈ ပေႃးဢဝ်ႁႂ်ႈဢၼ်ပေႃးလီၼႆႉၼႃႇ သုၼ်မီးတူဝ်လဵဝ်ၵူၺ်း။ ပေႃးဢၼ်လီၼႆႉ သုၼ်မီးတူဝ်လဵဝ်ၵူၺ်း။ ပေႃးသုၼ်ၼမ်ၼႆ မၼ်းလီၶႃႈၼႃႇ။ လႆႈၶႃႈ တဵမ်မႃး ဝႆးၵႂႃႇလႃႈ။ ၶၢဝ်းယၢမ်းတဵမ်ယဝ်ႉၶႃႈ။ ပေႃးၼၼ်ၵေႃႈ တွင်ႈၵွႆႈႁူပ်ႉၵၼ်ထႅင်ႈၶႃႈၼႃႇ။ ယွၼ်းသူးႁႂ်ႈ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၵူႈၵေႃႉၶႃႈ ယွၼ်းႁႂ်ႈၵျူဝ်းလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ႁႂ်ႈၸူႉငိုၼ်းလႆႈၼမ်ၼမ်ၼႃႇ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။